ထသႃႇသၼႃႇ။ ႁႃႈပိူင် ၽူႈၼပ်ႉယမ် ၶေႃႈသင်ႇသွၼ် ၽြႃးပဵၼ်ၸဝ်ႈ ႁႃႈပိူင်။ ၼိုင်ႈ ၵုလပုတ်ႉထသႃႇသၼႃႇ ၽူႈၸိူဝ်းဢၼ်ၼပ်ႉယမ် ၸွမ်းၽိင်ႈငႄႈၽိင်ႈထုင်း ဢၼ်ပူႇႁဵတ်းမႃး ယႃႈႁဵတ်းဝႆႉသေလႄႈ ဢွၼ်ၵၼ်သိုပ်ႇၼပ်ႉယမ် ဝႆႈသႃမႃးၼၼ်ႉ ပိူင်ၼိုင်ႈ။ သွင် လႃႇၽပုတ်ႉထသႃႇသၼႃႇ ၽူႈဢၼ်ၼပ်ႉယမ်ၸွမ်း လွင်ႈၶႂ်ႈလႆႈ တႄႇၵႂႃႇ ၸိူဝ်းၼၼ်ႉ ပိူင်ၼိုင်ႈ။ သၢမ် ၽယႃႇပုတ်ႉထသႃႇသၼႃႇ ၽူႈဢၼ်ၵူဝ်သေလႄႈ ၼပ်ႉယမ်ၼၼ်ႉ ပိူင်ၼိုင်ႈ။ သီႇ သတ်ႉထႃႇထိၵပုတ်ႉထသႃႇသၼႃႇ ၽူႈဢၼ်မီးတင်း လွင်ႈယုမ်ႇယမ် ၽွၼ်းလီ ၽွၼ်းၸႃႉ ၵၢမ်ႇ ဢၼ်ႁဵတ်းသၢင်ႈဝႆႉ ၸိူဝ်းၼၼ်ႉသေလႄႈ ဝႆႈသႃ ၼပ်ႉယမ်ၼၼ်ႉ ပိူင်ၼိုင်ႈ။ ႁႃႈ ပၺ်ႇၺႃႇထိၵပုတ်ႉထသႃႇသၼႃႇ ၽူႈဢၼ်မီးတၢင်းႁူႉသေလႄႈ ၼပ်ႉယမ်ဝႆႈသႃၼၼ်ႉ ပိူင်ၼိုင်ႈ။ ၼႆႉ မီးႁႃႈပိူင်ၸိူဝ်းၼႆႉယဝ်ႉ။ ယွၼ်ႉၼၼ် တူဝ်ၵဝ်ႇ ၶဝ်ႈပႃးၼႂ်းမၢႆလႂ်ၼႆၼၼ်ႉ ဢွၼ်ၵၼ်ဝူၼ်ႉၶႆႈၸႂ် ႁင်းၽႂ်မၼ်းသေၵမ်း ႁႂ်ႈယူႇလီၵတ်းယဵၼ် ယၢၼ်ၶဵၼ်ႁႃႈယိူင်ႈ ၵူႈၵေႃႉသေၵမ်းလူၺ်ႈ။